ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 28 7 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ လႃႈသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇ ၼွၵ်ႈမိူင်းၼၼ်ႉ ဢွၼ်တၢင်းလႄႈ တေတေႃႇမႃးၵေႃႈ တေပဵၼ်ၸုမ်းသိုၵ်း RCSS လူင်းၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တေႃႇထႅင်ႈၵေႃႈ တေပဵၼ်လွင်ႈသိုၵ်းၶူဝ်းၶဵဝ် ဢိတ်းဢွတ်းၸၢၵ်ႈ ဝႃႈၸိူင်ႉၼႆၼႆ ၽၢၵ်ႇၽူႈပၼ်ႁႅင်းၶၢဝ်ႇ ၸၢႆးဝၼ်း ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇၼွၵ်ႈမိူင်း ဢၼ်ပဵၼ်မိူင်းယူႇၶရဵၼ်း လႄႈ မိူင်းရတ်ႉသျႃးၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးထတ်းတူၺ်းၸွမ်းမိူင်းယူႇၶရဵၼ်း လႄႈ မိူင်းရတ်ႉသျႃးၼႆႉ ပေႃးဝႃႈၼႆၸိုင် ႁဝ်းမႃးဢဝ်ပိူင်တႅၵ်ႈမၼ်းတႄႉ မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်လဵၵ်ႉလဵၵ်ႉဢွၼ်ႇၵူၺ်းၶႃႈ၊ ဢမ်ႇယႂ်ႇတၢၼ်ႇမိူင်းရတ်ႉသျႃးၶႃႈ။ လွင်ႈၸႂ်ႉၶိူင်ႈတိုဝ်း တင်းၼမ်တင်းလၢႆၵေႃႈ ဢမ်ႇပဵင်းရတ်ႉသျႃးလႆႈသေဢိတ်းၶႃႈၼေႃႈ။ ဢမ်ႇပဵင်းရတ်ႉသျႃးလႆႈသေဢိတ်း။ ၵူၺ်းၵႃႈ ႁဵတ်းသင်လႄႈ ၶၢဝ်းတၢင်း 2 ပီပၢႆမႃးၼႆႉ ႁဵတ်းသင်လႄႈ ၸုမ်းသိုၵ်းရတ်ႉသျႃးၶဝ် ဢမ်ႇဢဝ်ဢွင်ႇပေႉလႆႈ ၸုမ်းသိုၵ်းမိူင်းယူႇၶရဵၼ်းၼႆႉ လႆႈလႃႇၼႆ။ ပေႃးဝႃႈၼၼ်ၸိုင်ၼႆ မၼ်းယူႇတီႈၽူႈဢွၼ်ႁူဝ်ၵတ်ႉၶႅၼ်ႇ၊ မၼ်းယူႇတီႈၽူႈဢွၼ်ႁူဝ်လႅတ်းသႅဝ်းလႄႈ ဝၢင်းၵၢၼ် ဝၢင်းၽႅၼ်ၵၢၼ်သိုၵ်းလႆႈလီလႄႈ မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်ၵတ်ႉၶႅၼ်ႇ မိူင်းၼိုင်ႈ။ ၵွပ်ႈသင်လႄႈ မိူင်းဢၼ်ယႂ်ႇ ပဵၼ်ဢၼ်ထီႉသၢမ် ၶွင်ၼႂ်းၵမ်ႇၽႃႇ ဢၼ်ယႂ်ႇၼႆႉ သမ်ႉၸႂ်ႉႁႅင်းသိုၵ်း တင်းၼမ်တင်းလၢႆလႄႈ ၸႂ်ႉႁႅင်းလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆၶႃႈၼႃႈ၊ တင်းၼမ်တင်းလၢႆ။ ၵမ်းၼႆႉ ႁဵတ်းသင်လႄႈ သမ်ႉဢမ်ႇဢဝ်ဢွင်ႇပေႉလႆႈ ၸုမ်းသိုၵ်းယူႇၶရဵၼ်းၼၼ်ႉလႆႈလႃႇၼႆ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ် ပဵၼ်ၽူႈဢွၼ်ႁူဝ်ဢၼ်ယၢမ်ႈမႄး ၽူႈဢွၼ်ႁူဝ်ဢၼ်မီးလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇ ၼမ်လႄႈ ဢမ်ႇမေႃၸႂ်ႉလွၵ်းလၢႆးၸႂ်ႉတိုဝ်း။ ၵွပ်ႈပိူဝ်ႈသင်လႄႈ မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်လဵၵ်ႉလဵၵ်ႉဢွၼ်ႇလႄႈ မၼ်းမီးႁႅင်းတႃႇတေၶတ်းတႃႉမိူင်းရတ်ႉသျႃးၼႆႉၶႃႈလႃႇ။ ၵွပ်ႈပိူဝ်ႈသင် မိူင်းယူႇၶရဵၼ်းၼႆႉ ပဵၼ်မိူင်းဢၼ်တူၵ်းၵိုင်ႇၵၢင်ၵၼ်တင်း မိူင်းရတ်ႉသျႃးၼၼ်ႉၵူၺ်း။ ႁဵတ်းသင်လႄႈ မၼ်းမီးလွင်ႈႁႅင်းၸႂ်တပ်ႉသိုၵ်း ပၼ်ႁႅင်းၸႂ်တပ်ႉသိုၵ်း တႃႇတေတိုၵ်းပႅတ်ႈ ၽူႈမိူၵ်ႈမႆႈ ၽူႈပူၼ်ႉပႅၼ်။ ဢၼ်ၼႆႉၶႃႈဢေႃႈ မၼ်းပဵၼ်လွင်ႈဢၼ်လမ်ႇလွင်ႈတႄႉတႄႉၶႃႈၼႆႉၼႃႈ။ လွင်ႈလမ်ႇလွင်ႈဢၼ်ၼႆႉၼႆဝႃႈ ႁဵတ်းသင်လႄႈ ၶႃႈႁဝ်းလၢတ်ႈဝႃႈ လမ်ႇလွင်ႈလႃႇ ၵၢၼ်သိုၵ်းလႄႈ ၵၢၼ်ၽူႈဢွၼ်ႁူဝ်။ ၼိုင်ႈ ႁဝ်းၵႃႈၶႂ်ႈမီးၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၸႂ်ႉၶိုတ်းၵၢပ်ႈလႃႇ။ သွင် ႁဝ်းၶႃႈၶႂ်ႈမီးႁႅင်းၵူၼ်းၼမ်တၢၼ်ႇႁိုဝ်ၵေႃႈမီးလႃႇ။ ပေႃးပၢႆးဝူၼ်ႉၽူႈဢွၼ်ႁူဝ်ၼၼ်ႉ တိုၵ်ႉၸၼ်ႉတႅမ်ႇယူႇ ပေႃးၼႆၸိုင် တႃႇတေဢဝ်ဢွင်ႇပေႉ ၽူႈမီးပၢႆးပိင်ႇၺႃႇ ၽူႈမေႃဝၢင်းၽႅၼ် ၽူႈၸတ်းၵၢၼ်သိုၵ်း ပေႃးၼႆၸိုင် မၼ်းတိုၼ်းသူႈလႆႈ မၼ်းတိုၵ်ႉဢွင်ႇပေႉလႆႈ။ ဢၼ်မၼ်းတေသုမ်းထႅင်ႈၼၼ်ႉ တေမီးထႅင်ႈတင်းၼမ်တင်းလၢႆ ဢၼ်ၼႆႉၶႃႈ။ ၵမ်းၼႆႉ ပေႃးဝႃႈ ၵမ်ႈၽွင်ႈ မိူဝ်ႈၵႃႈပူၼ်ႉမႃး ၶႃႈႁဝ်းယၢမ်ႈႁၼ်ၽၢႆႇၶၢဝ်ႇ ဢၼ်တီႈၼွၵ်ႈမိူင်းၶဝ်ၶႃႈၼေႃႈ ယၢမ်ႈလၢတ်ႈဝႃႈ ၵူၼ်းလူင်မိူင်းယူႇၶရဵၼ်းၼၼ်ႉ မိူဝ်ႈဢွၼ်တၢင်းၼႆႉ ပဵၼ်ၵူၼ်းၸၢင်ႈပႅၵ်ႇဢွၼ်ႇၵူၺ်းၼႆဝႃႇ မၼ်းတေႁိုဝ်ဢဝ်ဢွင်ႇပေႉရတ်ႉသျႃးလႆႈဢႃႈ။ ဢွၵ်းဢေႃပၢႆးဝူၼ်ႉၵူၼ်းႁဝ်းၼၼ်ႉၶႃႈၼေႃႈ၊ ဢွၵ်းဢေႃပၢႆးဝူၼ်ႉၵူၼ်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢွၵ်းဢေႃပၢႆးဝူၼ်ႉၵူၼ်းႁဝ်း ဢၼ်မၼ်းတူၺ်းၼၼ်ႉ မၼ်းဝူၼ်ႉဝႃႈ မိူင်းရတ်ႉသျႃးၼႆႉ ႁႅင်းယႂ်ႇ တႃႇတေယူႇၶရဵၼ်းတေတေႃႇသူႈလႆႈ တႃႇတေဢမ်ႇသုမ်းမိူင်းပၼ်မိူင်းရတ်ႉသျႃးၼၼ်ႉ ဢမ်ႇပဵၼ်လႆႈၼႆ။ ၼႂ်းဝၼ်းမိူဝ်ႈၼႆႉ ၶၢဝ်းတၢင်းဝၼ်းမိူဝ်ႈၼႆႉၼႆႉ ပူၼ်ႉမႃး 2 ပီပၢႆ မိူင်းရတ်ႉသျႃး ဢမ်ႇႁဵတ်းသင်ႁင်းယူႇၶရဵၼ်းလႆႈတႄႉတႄႉ။ ႁဵတ်းလႆႈၵေႃႈ ပဵၼ်ပွတ်းပဵၼ်တွၼ်ႈၵူၺ်း။ ႁဵတ်းလႆႈၵေႃႈ ပဵၼ်ပွတ်းပဵၼ်တွၼ်ႈၼၼ်ႉၵူၺ်း။ ဢၼ်ၼႆႉပဵၼ်သၽႃႇဝပၢင်တိုၵ်းၵူၺ်း။ ဢၼ်ၼႆႉပဵၼ်သၽႃႇဝ ၵူၼ်းမိူၵ်ႈမႆႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းၵူၺ်း။ ဢမ်ႇၸႂ်ႈပၢင်တိုၵ်းဢၼ်ၵတ်ႉၶႅၼ်ႇႁေ ဢၢၼ်းႁိမ်ဢဝ်မိူင်းႁႂ်ႈမၼ်းပေႃးလႆႈၼၼ်ႉ ဢမ်ႇပဵၼ်လႆႈၶႃႈ မိူင်းရတ်ႉသျႃး။ ၵွပ်ႈပိူဝ်ႈၼၼ်လႄႈ ဢၼ်မိူင်းရတ်ႉသျႃးၵႂႃႇတူၵ်းသုမ်းထႅင်ႈ ဢၼ်မိူင်းရတ်ႉသျႃးသုမ်းထႅင်ႈ ၵူၼ်းသိုၵ်းထႅင်ႈ တင်းၼမ်တင်းလၢႆလႄႈ သုမ်းထႅင်ႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ယူႇၶရဵၼ်းၶဝ် မၢင်ပႅတ်ႈၼၼ်ႉၵေႃႈ ဝူၼ်ႉတူၺ်းၶႃႈလူး။ မိူင်းဢၼ်ယႂ်ႇ မိူင်းဢၼ်မီး လၢၵ်ႈၼၢၵ်ႈၵွင်ႈၵၢင်ႇ ၶိုတ်းတၼ်းပူသမ်ႇသႅၼ်ပိူင် သမ်ႉပၼ်ပိူၼ်ႈယိုဝ်းလဵၼ်ႈ သမ်ႉပၼ်ပိူၼ်ႈပွႆႇမၢၵ်ႇလဵၼ်ႈ လႄႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ၵွႆၵႂႃႇၸိူဝ်းၼၼ်ႉၼႆႉ မၼ်းပဵၼ်ယွၼ်ႉၽူႈဢွၼ်ႁူဝ်ႁႃႉ။ မၼ်းပဵၼ်ၽူႈဢွၼ်ႁူဝ် ယွၼ်ႉၽူႈဢွၼ်ႁူဝ်ၵၢၼ်သိုၵ်းႁႃႉ ဢမ်ႇမီးပၢႆးတိုၵ်းႁႃႉၼႆ ဢၼ်ၼႆႉလီလႆႈဝူၼ်ႉၶႃႈ။ ၵမ်းၼႆႉမီးၶၢဝ်ႇဢွၵ်ႇမႃးထႅင်ႈဝႃႈ မိူင်းရတ်ႉသျႃးၼႆႉ ႁဵတ်းႁိုဝ်ၵေႃႈ တေဢမ်ႇသူႈယူႇၶရဵၼ်းလႆႈ ဢမ်ႇတေႃႇသူႈတိုၵ်းတေႃးယူႇၶရဵၼ်းလႆႈ သမ်ႉၶိုၼ်းမႃးတုၵ်းယွၼ်း တႃႇႁႂ်ႈသိုၵ်း ဢီႈႁႃႉ ၵူဝ်ႇရီးယႃးႁွင်ႇ ႁႂ်ႈၵႂႃႇၸွႆႈထႅမ် တိုၵ်းယိုဝ်းၸွႆႈမိူင်းရတ်ႉသျႃး ၵႂႃႇၸွႆႈယိုဝ်းတိုၵ်းမိူင်းယူႇၶရဵၼ်းၼၼ်ႉ ၸွႆႈရတ်ႉသျႃး။ ဢၼ်ၼႆႉၶႃႈဝႃႈ မိူင်းဢၼ်ယႂ်ႇလူင်တႄႉတႄႉၼႆႉ သမ်ႉၶိုၼ်းလႆႈမႃးယွၼ်းတၢင်းၸွႆႈထႅမ်တီႈ လူင်ပွင်ၸိုင်ႈ မိူင်းၵူဝ်ႇရီးယႃးႁွင်ႇ ဢၼ်ပဵၼ်ၽူႈမိူၵ်ႈမႆႈၶွင်ၼၼ်ႉၼႃႇ ဢၼ်ပဵၼ်ၽူႈမိူၵ်ႈမႆႈ ၽူႈမိူၵ်ႈမႆႈတေႃႇၽူႈမိူၵ်ႈမႆႈ မၼ်းၸင်ႇဢုပ်ႇၵၼ်လႆႈၶႃႈ။ ႁဵတ်းၵူၼ်းလူင်ၽူႈဢွၼ်ႁူဝ်ၵႅၵ်ႉလႄႈ ၽူႈဢွၼ်ႁူဝ်ၵႅၵ်ႉ ၸင်ႇလၢတ်ႈတေႃႇၵၼ်လႆႈ ၸင်ႇဢုပ်ႇၵၼ်လႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်းၶၢဝ်ႇၼွၵ်ႈမိူင်း မၼ်းတေပဵၼ်ၸိူင်ႉၼႆ။ ပေႃးႁဝ်းမႃးတူၺ်းၶၢဝ်ႇၼွၵ်ႈမိူင်းၼႆႉ မိူၼ်ၸိူင်ႉၼႃႇ မိူင်းဢၼ်ႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇ မၼ်းၶိုတ်းၵၢပ်ႈသေပိူၼ်ႈ မိူင်းရတ်ႉသျႃးၵေႃႈၶိုတ်းၵၢပ်ႈ မိူင်းၵူဝ်ႇရီးယႃးႁွင်ႇၵေႃႈၶိုတ်းၵၢပ်ႈ။ ၵူဝ်ႇရီးယႃးႁွင်ႇၼႆႉ ပိူၼ်ႈဝႃႈပဵၼ်ၵဝ်ႇလီၼၼ်ႉၼႃႇၼႃႇ ၵဝ်ႇလီတႂ်ႈ ၵဝ်ႇလီၼိူဝ်။ ၵဝ်ႇလီတႂ်ႈၼႆႉ တေဢမ်ႇႁူမ်ႈၸွမ်း တေဢမ်ႇႁူမ်ႈၸွမ်းမိူင်းရတ်ႉသျႃးၼႃႇ။ ယဝ်ႉၵေႃႈ မိူင်းၵူဝ်ႇရီးယႃးႁွင်ႇ ႁိုဝ် ၵဝ်ႇလီၼိူဝ်ၼၼ်ႉ မိူင်းမၼ်းၼႆႉ လၢၵ်ႈၼၢၵ်ႈၵွင်ႈၵၢင်ႇ ၵူႈသမ်ႇသႅၼ်းပိူင်ၼၼ်ႉ ၶိုတ်းၵၢပ်ႈၵူႈမဵဝ်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၵူၼ်းမိူင်းမၼ်းၼႆႉ ၵွတ်ႇၽၢၼ် ဢိုပ်းဢိုပ်းယၢၵ်ႈယၢၵ်ႈ ၵွပ်ႈပိူဝ်ႈ ၽူႈဢွၼ်ႁူဝ်မိူၵ်ႈမႆႈ ၽူႈဢွၼ်ႁူဝ်ၵႅၵ်ႉ ၽူႈဢွၼ်ႁူဝ်ၸႂ်ႉဢႃႇၼႃႇတေႃႇၵူၼ်းမိူင်း မိူၼ်ၸိူင်ႉၼင်ႇၶီႈၶႃႈ မိူၼ်ၸိူင်ႉၼင်ႇၵူၼ်းၸႂ်ႉၸႃႉၵႂႃႇၸိူဝ်းၼႆႉၵူၺ်းၼႃႇ။ ပေႃးသူၸဝ်ႈၶႂ်ႈႁူႉ တီႈပွင်ႇမၼ်းတေပဵၼ်ၸိူင်ႉၼႆ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၸွမ်းပၵ်းပိူင်ဢၼ်ၼႆႉတႄႉ ၸွမ်းငဝ်းလၢႆးဢၼ်ၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈမေႃထတ်းသၢင်ၼႃႇၵၢၼ်မိူင်း၊ ၵူၺ်းၵႃႈ လူဝ်ႇၸွမ်းတူၺ်းၵၢၼ်မိူင်း၊ လူဝ်ႇၸွမ်းတူၺ်းၵၢၼ်သိုၵ်းမိူင်းပိူၼ်ႈၼႃႇ။ ၶၢဝ်ႇၼွၵ်ႈမိူင်းမိူင်းပိူၼ်ႈ ၶၢဝ်ႇၼွၵ်ႈမိူင်းမိူင်းႁဝ်း ပဵၼ်ၸိူင်ႉႁိုဝ်။ ဢၼ်ၶၢဝ်ႇၼွၵ်ႈမိူင်းမိူင်းပိူၼ်ႈၼႆႉ ၵဝ်ၶႃႈဢမ်ႇပေႃးၵႆႉၵႂႃႇဢဝ်မႃးၶႃႈ။ ၵွပ်ႈသင် မၼ်းၵဵဝ်ႇၵၼ်တင်းမိူင်းႁဝ်း၊ မၼ်းသုၵ်ႉသၵ်ႉမိူင်းပိူၼ်ႈၵေႃႈ မၼ်းတေဢမ်ႇမႃးလိူတ်ႇမႆႈထိုင်မိူင်းႁဝ်း။ ဢၼ်ၼႆႉ ၶႃႈႁဝ်းတေဢဝ်တူဝ်ယၢင်ႇတီႈတႅၵ်ႈမၼ်းၼႆႉ မႃးတေႃႉတႆႇၶႆႈၼႄ ႁႂ်ႈၸုမ်းသိုၵ်းတႆးႁဝ်းၶႃႈၼၼ်ႉပွင်ႇၸႂ်၊ ႁႂ်ႈၸုမ်းသိုၵ်းတႆးႁဝ်းၶႃႈၼၼ်ႉ ဢီးလူပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်ၼႆႉၵူၺ်း တီႈတႅၵ်ႈမၼ်း။ ႁႅင်းယႂ်ႇတေႃႇႁႅင်းယႂ်ႇ သမ်ႉပေႃးလႆႈယွၼ်းတၢင်းၸွႆႈထႅမ်တီႈၵၼ်။ မိူၼ်ၸိူင်ႉၼင်ႇ ယူႇၶရဵၼ်း မၼ်းပဵၼ်မိူင်းဢၼ်လဵၵ်ႉလဵၵ်ႉဢွၼ်ႇၵူၺ်း၊ ၽူႈဢွၼ်ႁူဝ်လႅတ်းသႅဝ်း၊ ၽူႈဢွၼ်ႁူဝ်ပဵၼ်ၵူၼ်းၸၢင်ႈပႅတ်ႈ ၸၢင်ႈၵိူဝ်ႉဢၼ်ၼၼ်ႉၵူၺ်း။ ႁဵတ်းသင်လႄႈ မၼ်းသမ်ႉဢုပ်ႉပိူင်ႇဝၢၼ်ႈမိူင်းမၼ်း ၵူၼ်းမိူင်းလႄႈ လုၵ်ႈၼွင်ႉတပႄး ဢၼ်ပဵၼ်သိုၵ်းမၼ်းၼၼ်ႉ ၽွမ်ႉတႃႇတေသူႈၵႂႃႇၸွမ်းမၼ်းလႃႇၼႆ။ ၵွပ်ႈပိူဝ်ႈ ပၢႆးဝူၼ်ႉမၼ်းၼၼ်ႉ ၶိုတ်းၵၢပ်ႈ၊ ပၢႆးဝူၼ်ႉမၼ်းၼၼ်ႉ လႅတ်းသႅဝ်း။ ဢၼ်ၶွင်ၸႂ်ႉၼိူဝ်လိၼ်တႂ်ႈလိၼ် ဢၼ်ၶူဝ်းၶွင် ဢၼ်မီးယူႇၼႂ်းၽႅၼ်ႇလိၼ်မႄႈမိူင်းယူႇၶရဵၼ်းၶဝ်ၼၼ်ႉ ၸႂ်ႉလႅၵ်ႈလၢႆႈလႆႈပဵၼ် လွင်ႈတၢင်းယိပ်း လွင်ႈဢၼ်တၢင်းယိပ်း လၢၵ်ႈၼၢၵ်ႈၶိူင်ႈၵွင်ႈၵၢင်ႇ ၵူႈသမ်ႇသႅၼ်းပိူင်။ မၼ်းၵေႃႈမီးၵူႈမိူင်းမိူင်း ဢၼ်ၶႂ်ႈလႆႈ လွင်ႈၶွင်ၸႂ်ႉၶူဝ်းတိုဝ်းၼႂ်းၽႅၼ်ႇလိၼ်ၼၼ်ႉ ၵွပ်ႈပိူဝ်ႈမၼ်းမီးၵႃႈၶၼ်ၼမ်ၼႃႇလႄႈ ၵူၼ်းတၢင်ႇမိူင်းပိူၼ်ႈၵေႃႈ ၸင်ႇလႆႈၵမ်ႉထႅမ် ၸင်ႇလႆႈၸွႆႈထႅမ်မႃး။ မၼ်းၸႂ်ႉဢၼ်တီႈယူႇၼႂ်းသၽႃႇဝမိူင်းမၼ်းၼၼ်ႉ ၸွႆႈဢဝ်ဢဵၼ်ႁႅင်းမၼ်းၼၼ်ႉ တိုၵ်းမိူင်းဢၼ်ယႂ်ႇယႂ်ႇၼၼ်ႉ ပေႃးဢမ်ႇပေႉလႆႈၼၼ်ႉ။ ႁဝ်းမႃးတူၺ်းဢၼ်ၼႆႉၵေႃႈႁူႉၶႃႈ။ ယႃႇပေထၢင်ႇလဵၵ်ႉဝူၼ်ႉ ဢၼ်ဝႃႈ မေႃပျၢၵ်ႈၵူၺ်း ပဵၼ်တလူၵ်ႈၵူၺ်း ဢၼ်ဝႃႈၼၼ်ႉ ယႃႇပေလၢတ်ႈသေၵမ်းၶႃႈ လီဢၢႆပိူၼ်ႈၶႃႈၼႃႈ။ ပေႃးႁဝ်းၶႃႈၶိုၼ်းမႃးတႅၵ်ႈၵၼ်တင်းတႆးႁဝ်းၶႃႈလူး ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈမိူင်းယူႇၶရဵၼ်းၼၼ်ႉ ပေႃးႁဝ်းမႃးတႅၵ်ႈၵၼ်တူၺ်း ၵူၼ်းလူင်မိူင်းတႆးႁဝ်းၶႃႈ ပေႃးၼႆ မီးၶႃႈ။ ၵူၺ်းၵႃႈ မီးယူႇသေတႃႉ ၵူၺ်းၵႃႈ ႁဝ်းၶႃႈဢမ်ႇပႆႇမေႃၵပ်းသိုပ်ႇၼွၵ်ႈမိူင်း၊ ႁဝ်းၶႃႈဢမ်ႇပႆႇမေႃ ဢဝ်ၶူဝ်းၶွင်သၽႃႇဝ ဢၼ်ႁဝ်းမီးယူႇၼႂ်းၽႅၼ်ႇလိၼ်ႁဝ်းၶႃႈၼၼ်ႉ ၵႂႃႇၸႂ်ႉတိုဝ်းဢၼ်ၼႆႉၵူၺ်း။ ၵမ်းၼႆႉ ႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ပိူၼ်ႈလႄႈႁဝ်းၼၼ်ႉၼႆႉ ၵမ်းၼႆႉ မိူင်းယူႇၶရဵၼ်း ၶၢဝ်းတၢင်း 2 ပီ သိုၵ်းလူင် ရတ်ႉသျႃးၼၼ်ႉ ဢမ်ႇဢဝ်ဢွင်ႇပေႉလႆႈ သမ်ႉပႆႇလႆႈမႃးယွၼ်းတၢင်းၸွႆႈထႅမ် တီႈၵူဝ်ႇရီးယႃး ႁွင်ႇႁိုဝ် ၵဝ်ႇလီၼိူဝ်ၼၼ်ႉထႅင်ႈ။ ဢၼ်ၼႆႉ ပဵၼ်လွင်ႈလီဢၢႆလူင်တႄႉတႄႉ တင်းၵမ်ႇၽႃႇၵွၼ်ႇၶႃႈၼႆႉၼႃႇ၊ ပဵၼ်လွင်ႈလီဢၢႆလူင် တင်းၵမ်ႇၽႃႇၵွၼ်ႇ။ မိူင်းဢၼ်ယႂ်ႇယႂ်ႇလႄႈ သမ်ႉဢမ်ႇပေႉလႆႈ မိူင်းဢၼ်လဵၵ်ႉလဵၵ်ႉလႄႈ လႆႈမႃးယွၼ်းတၢင်းၸွႆႈထႅမ် ၵူၼ်းမိူၵ်ႈတေႃႇၵူၼ်းမိူၵ်ႈၼၼ်ႉ ဢၼ်ၼႆႉၶႃႈ လီဢၢႆတႄႉတႄႉၶႃႈၼၼ်ႉၼႃႇ။ ၵမ်းၼႆႉၵေႃႈ ၶႃႈတေမႃးလၢတ်ႈၼႄထႅင်ႈလွင်ႈၼိုင်ႈၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေမႃးၶိုၼ်းၼႂ်းမိူင်းတႆးႁဝ်းၶႃႈယဝ်ႉ။ ၵမ်းၼႆႉ ပေႃးမႃးၶိုၼ်းၼႂ်းမိူင်းတႆး မိူဝ်ႈၼႆႉ ၶႃႈႁဝ်းၵဵပ်းဢဝ်ၶၢဝ်ႇငဝ်းလႅၼ်ႁူင်း တႆးလွတ်ႈလႅဝ်းတႅင်ႇတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 27 မိူဝ်ႈၼႂ်းဝၼ်းထီႉ 27 7 လိူၼ် ပီ 2026 ၼႆႉၶႃႈၼႃႇ။ ဢၼ်ၼႆႉၵေႃႈ RCSS/SSA ႁႅင်းၵူၼ်းႁူဝ်ပၢၵ်ႇ လူင်းႁူပ်ႉထူပ်း ပေႃႈမႄႈၵူၼ်းမိူင်း လႄႈ ၸွႆႈထႅမ်ၵူၼ်းမိူင်း လွမ်ႉမိူင်း ဝၼ်းထီႉ 27 7 လိူၼ် ပီ 2026 တီႈဢဝ်ၼႂ်းဝၼ်းထီႉ 19 ထိုင် 25 7 လိူၼ် ပီ 2026 ပီ 2026 ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်း ၵႅမ်ၽူႈၸတ်းၵၢၼ်ၼႃႈသိုၵ်း တပ်ႉသိုၵ်း 505 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈဢွၼ်ႁူဝ် ၽၢႆႇသိုၵ်း ၽၢႆႇယူႇလီ ၽၢႆႇၵၢၼ်လုမ်း လႄႈ ၵူၼ်းသိုၵ်း သိုၵ်းၵူၼ်းမိူင်း ႁႅင်းၵူၼ်း 267 ၵေႃႉ လူင်းတူင်ႉၼိုင် တီႈဢဝ်ဝၢၼ်ႈၼႃးသၢႆး ဢိူင်ႇၸၢင်ႉသႅင် ထိုင်ဝၢၼ်ႈၶူဝ်သၢႆး ဢိူင်ႇမိူင်းပူပ်ႉ ဢိူင်ႇမိူင်းပူပ်ႉ ၼႆၶႃႈၼေႃႈ၊ ၸႄႈဝဵင်းမွၵ်ႇမႆႇ လူင်းႁဵတ်းၵၢၼ်ပူၵ်းပွင်ၸွႆႈထႅမ်ၵူၼ်းမိူင်း ယူတ်းယႃတူၺ်းထိုင်ပၼ် ပၢႆးယူႇလီၵူၼ်းမိူင်း ယွၼ်းၼွမ်းၶႃႈ ပၢႆးယူႇလီၵူၼ်းသိုၵ်းၵူၼ်းမိူင်း ၼႂ်းၼႃႈတီႈၵုမ်းၵမ်ၼၼ်ႉ ၼႂ်းၼႃႈတီႈၵုမ်းၵမ်ၼၼ်ႉယူႇယဝ်ႉ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းၶႂ်ႈမႃးထၢမ်တူၺ်းဢိတ်းၼိုင်ႈၶႃႈ။ ဢၼ်ၼႆႉပဵၼ်တပ်ႉသိုၵ်းတႆးႁဝ်းၶႃႈၵၼ်ၼႃႇ။ ဢၼ်ၼႆႉသမ်ႉပဵၼ်ၽၢႆႇၶၢဝ်ႇတႆးလွတ်ႈလႅဝ်း ပဵၼ်ၽၢႆႇၶၢဝ်ႇ RCSS။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ၵမ်းၶႃႈႁဝ်းတေမႃးသပ်းလႅင်းၼႄထီႈလင်ၵၼ်ၼႃႇ တၢင်းလင်ၶႃႈ။ ၼႂ်းဝၼ်းထီႉ 25 7 လိူၼ် ပီ 2026 ၼၼ်ႉ ၼင်ႇၵဝ်ႇ ၵႅမ်ၽူႈၸတ်းၵၢၼ်ၼႃႈသိုၵ်း တပ်ႉၸုမ်း 505 လႆႈဢွၼ်ႁူဝ်ၸုမ်းၵေႃႇၵမ်ၵၢၼ် ၸုမ်းၽၢႆႇၵၢၼ်လုမ်း ၽၢႆႇသိုၵ်း ၽၢႆႇယူႇလီ ၵေႃႇမတီႇဢိူင်ႇမိူင်းပူပ်ႉ ၵွၼ်းဢိူင်ႇလႄႈ ၵၢင်ႉၵေႇ ၼႂ်းဢိူင်ႇမိူင်းပူပ်ႉ ၸႄႈဝဵင်းမွၵ်ႇမႆႇ ၸိူဝ်းၼႆႉသေ ၸတ်းႁဵတ်းပၼ်ပၢင်ႁူပ်ႉထူပ်း ပၼ်ၵႂၢမ်းႁူႉၵူၼ်းမိူင်း မွပ်ႈဢၢပ်ႈၸွႆႈထႅမ်ၶဝ်ႈသၢၼ်ပၼ်ၵူၼ်းမိူင်း ၸိူဝ်းတုၵ်ႉယၢၵ်ႈႁႅင်းတႃႇ 84 ထူင် ဢွင်ႈတီႈဝတ်ႉၵျွင်းၵုင်းပဝ်း ဢိူင်ႇမိူင်းပူပ်ႉ ၸႄႈဝဵင်းမွၵ်ႇမႆႇ။ ၼႂ်းပၢင်ႁူပ်ႉထူပ်းၼၼ်ႉ မီးသင်ႇၶႃႇၸဝ်ႈ ၽူႈယႂ်ႇၵူၼ်းလူင် ဢိၵ်ႇပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 158 ၵေႃႉၼႆယဝ်ႉ။ ၵႅမ်ၽူႈၸတ်းၵၢၼ်တပ်ႉၸုမ်း 505 လႆႈမွၵ်ႇလၢတ်ႈပၼ်တၢင်းႁူႉ ပေႃႈမႄႈၵူၼ်းမိူင်း လူၺ်ႈႁူဝ်ၶေႃႈ ၼိုင်ႈ လွင်ႈယူႇသဝ်းၵူၼ်းမိူင်း လႄႈ ၵူၼ်းသိုၵ်း ႁႂ်ႈမိူၼ်ၼမ်ႉလႄႈပႃ။ သွင် လွင်ႈမေႃၸွႆႈထႅမ်ပူၵ်းပွင်။ သၢမ် လွင်ႈၵူၼ်းမိူင်းႁဝ်း ပၢႆႈဢွၵ်ႇမိူင်း။ သီႇ ၵၢၼ်ၽုၵ်ႇသွမ်ႈ ႁႂ်ႈဢွၼ်ၵၼ်ၽုၵ်ႇ တူၼ်ႈမၢၵ်ႇမႆႉ ၶၢဝ်းယၢဝ်း ၸဵမ်ၸိူဝ်းၼႆႉ။ ၵႅမ်ၽူႈၸတ်းၵၢၼ်ၼႃႈသိုၵ်း တပ်ႉၸုမ်း 505 လႆႈမွၵ်ႇလၢတ်ႈၵႂႃႇ လူၺ်ႈႁူဝ်ၶေႃႈၼိုင်ႈ လွင်ႈလႆႈၶွတ်ႇၽွတ်ႈပဵၼ်မႃး ၸုမ်းၽၢႆႇပူၵ်းပွင်ၸွႆႈထႅမ်ၵၢၼ်ၵူၼ်းမိူင်း၊ သွင် ငဝ်းလၢႆးၵၢၼ်မိူင်းၵၢၼ်သိုၵ်းလႄႈ ၵူၼ်းမိူင်းဝၼ်းမိူဝ်ႈၼႆႉ၊ သၢမ် ၶေႃႈယိူင်းဢၢၼ်း ဢၼ်လူင်းၸွႆႈၵၢၼ်ငၢၼ်း ၵူၼ်းမိူင်းၼႂ်းပိုၼ်ႉတီႈ လႄႈ ၵၢၼ်လၵ်းၽၢႆႇပူၵ်းပွင် သၢမ်ၶေႃႈ။ ၶေႃႈသီႇ လွင်ႈပၼ်တၢင်း လွင်ႈပၼ်တၢင်းၸွႆႈထႅမ် တီႈၵူၼ်းမိူင်း ၸိူဝ်းတုၵ်ႉယၢၵ်ႈႁႅင်း။ ႁႃႈ လွင်ႈမေႃႁၵ်ႉသႃၵႅတ်ႇၶႄ တီႈလိၼ်ၽႂ်မၼ်း။ ႁူၵ်း လွင်ႈၽေးယႃႈမဝ်းၵမ်။ ၸဵတ်း လွင်ႈတုၵ်းယွၼ်းၵူၼ်းမိူင်း ႁႂ်ႈပၼ်ၶၢဝ်းယၢမ်း လုၵ်ႈလၢင်းၸဝ်ႈၵဝ်ႇၼမ်ၼမ်။ ပႅတ်ႇ လွင်ႈတုၵ်းယွၼ်းၵူၼ်းၼုမ်ႇၼႂ်းဢိူင်ႇဝၢၼ်ႈ ႁႂ်ႈမီးလွင်ႈယိူၼ်ႉၵၼ်ႈ လွင်ႈႁတ်းႁၢၼ် ယႃႇၵွင်ႈလင်တေႃႇပေႃႈမႄႈလႄႈ ၵၢၼ်ပုၼ်ႈၽွၼ်းႁဝ်း ၸိူဝ်းၼႆႉယဝ်ႉ။ လိူဝ်ၼၼ်ႉၵူၺ်းဢမ်ႇၵႃး ဢၼ်ပဵၼ်ၸဝ်ႈၼႃႈတီႈဢုပ်ႉပိူင်ႇ ၽႃႈ ၸဝ်ႈၼႃႈတီႈဢုပ်ႉပိူင်ႇ ၽူႈၸတ်းၵၢၼ်တပ်ႉၵွင် ၽူႈၸတ်းၵၢၼ်ၽၢႆႇယူႇလီ ႁူဝ်ၸုမ်းႁူဝ်ဢိူင်ႇ ၸိူဝ်းၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်တၢင်းႁူႉၵူၼ်းၵႂႃႇ ၵူၼ်းမိူင်းၵႂႃႇ မိူၼ်ၵၼ်ၼႆယဝ်ႉ။ ၶဝ်ပၼ်ႁႅင်းဢၢၼ်ႇၶၢဝ်ႇလႆႈတီႈ ဝႅပ်ႉသၢႆႉတႆးလွတ်ႈလႅဝ်း လႆႈယူႇၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈမႃးတူၺ်း ၽၢႆႇၶၢဝ်ႇ SSPP ႁဝ်းၶႃႈလႄႈ ၽၢႆႇတႆးလွတ်ႈလႅဝ်းၼႆႉ ပေႃးၼႆၸိုင် ၶႂ်ႈပိူင်ႈၵၼ်ယူႇဢိတ်းဢိတ်းၶႃႈၼႃႇ။ ဢၼ်ပိူင်ႈၵၼ်ၼၼ်ႉ ႁဵတ်းသင်လႄႈ ၼႂ်းၼႃႈတီႈဢၼ် RCSS ၵုမ်းၵမ်ၼၼ်ႉ ဢမ်ႇၸႂ်ႈၼႃႈတီႈဢုပ်ႉပိူင်ႇ ဢၼ်ၼၼ်ႉၸႂ်ႈၶႃႈၼႃႇ။ ဢမ်ႇလႆႈတႅမ်ႈပႃးဝႃႈ ၼႃႈတီႈဢုပ်ႉပိူင်ႇၶႃႈ။ ၵူၺ်းၵႃႈ ၽၢႆႇ SSPP ႁဝ်းၶႃႈသမ်ႉ လၢတ်ႈဝႃႈ ၼႃႈတီႈဢုပ်ႉပိူင်ႇ ၼႃႈတီႈဢုပ်ႉပိူင်ႇၼႆႉ ပဵၼ်ၼႃႈတီႈသင်ၶႃႈ။ ၼႃႈတီႈဢုပ်ႉပိူင်ႇၼႆႉ တေဢုပ်ႉပိူင်ႇၵူၼ်းမိူင်းၼႄႇ၊ ဢမ်ႇၼၼ် တေႁႄႉၵင်ႈပၼ်ၽေးၵူၼ်းမိူင်းၼႄႇ၊ ဢမ်ႇၼၼ် တေၸွႆႈၽူႈၶဵၼ် တဵၵ်းတဵင်ၵူၼ်းမိူင်းႁဝ်းၼႄႇၼႆ။ ဢၼ်ၼႆႉ ၶႃႈဢမ်ႇပွင်ႇၸႂ်သေပွၵ်ႈ ၽၢႆႇၶၢဝ်ႇတႆး ၽၢႆႇၶၢဝ်ႇ SSPP Info ၶဝ်တႅမ်ႈတၢင်ႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ် RCSS ၶဝ် ၽၢႆႇတႆးလွတ်ႈလႅဝ်းၶဝ် တႅမ်ႈတၢင်ႇၸိူဝ်းၼႆႉ ၽၢႆႇတပ်ႉၽၢႆႇဢုပ်ႉပိူင်ႇ ဢၼ်ဝႃႈၼၼ်ႉ ဢမ်ႇမီးၶႃႈ။ ၽၢႆႇဢုပ်ႉပိူင်ႇ မီးၵၢၼ်လုမ်း။ ဢၼ်ၶဝ်ဢုပ်ႉပိူင်ႇၼႆႉ ဢမ်ႇၸႂ်ႈဝႃႈ ၶဝ်ၶႂ်ႈၶီႈၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်လူင်းၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼႆႉ တိုၼ်းတေလႆႈႁူပ်ႉႁၼ် တိုၼ်းတေလႆႈႁပ်ႉ ပုင်ႇၽၢင်ႁၢင်ႈ တဵမ်တဵမ်ထူၼ်ႈထူၼ်ႈ။ ၵူၺ်းၵႃႈ ၽၢႆႇတၢင်းပုၼ်ႉ ဢဝ်ပုင်ႇၽၢင်ႁၢင်ႈမၼ်း လၢႆလၢႆသေ ၵမ်းလိုၼ်းသုတ်းမႃး လႆႈဢဝ်ၶဝ်ႈ ၸႃႉဢၼ်မွပ်ႈဢၢပ်ႈၸိူဝ်းၼၼ်ႉ ၵႂႃႇၸွႆႈထႅမ်ၸၢဝ်းၶိူဝ်းပိူၼ်ႈ ၸိူဝ်းၼႆႉ ဢမ်ႇထုၵ်ႇလီပဵၼ်မႃးလႄႈ ၼႂ်းမုၵ်ႉၸုမ်း SSPP ၶႃႈ လီၵႄႈၶႆမူၼ်ႉမႄး ယႂ်ႇယႂ်ႇလူင်လူင်ဝႆးဝႆး တႄႉတႄႉၶႃႈ။ ၵူၺ်းၵႃႈ ဢၼ်သူၸဝ်ႈလၢတ်ႈမႃးလႄႈ လႃႇၶႃႈႁဝ်းယူႇၸိူဝ်းၼၼ်ႉ တွင်းပၢၼ်ႇသူၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉၼၼ်ႉ မၼ်းပဵၼ်ပိူင်ပဵၼ်ဢီႈသင်ၶႃႈလႃႇ။ မၼ်းပဵၼ်ပိူင်ပဵၼ်ဢီႈသင်ၶႃႈလႃႇ။ ပေႃးပဵၼ်ပိူင်ပဵၼ်ဢၼ်တီႈဝႃႈ ၵၢၼ်မူၼ်ႉမႄးဢမ်ႇမီး ၵၢၼ်ဢဝ်ပုၼ်ႈသုၼ်ႇတူဝ်ပဵၼ်ယႂ်ႇ ၵူၺ်းၵႃႈသႂ်ႇပၼ်တၢင်း မိူၵ်ႈမႆႈၵူၼ်းမိူင်း တႃႇတေႁႂ်ႈၵူၼ်းမိူင်းတုၵ်ႉၶ တႃႇတေႁႂ်ႈၵူၼ်းမိူင်းၵိၼ်းၸႂ် ဢၼ်ၼႆႉလႆႈပွင်ႇဝႃႈ SSPP ဢမ်ႇမီးၼႃႈတီႈဢုပ်ႉပိူင်ႇ ဢမ်ႇမီးၼႃႈတီႈဢုပ်ႉပိူင်ႇ ဢမ်ႇမီးၼႃႈတီႈၵုမ်းၵမ် ဢၼ်တီႈလႆႈႁၼ်ယူႇၼႂ်းဝၼ်းမိူဝ်ႈၼႆႉ ပဵၼ်လွင်ႈတၢင်းဢၼ်လွၵ်ႇလႅၼ် ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ။ ပေႃးဢၼ်ႁႅင်းတႆးႁဝ်းမီးပၢႆးဝူၼ်ႉ တၢင်းၸဵၼ်းၸႃးဢၼ်ၵတ်ႉၶႅၼ်ႇပေႃးၼႆၸိုင် တေလႆႈဝႃႈ ဝၼ်းၼိုင်ႈမႃး ႁဝ်းႁႃးတေႁိူဝ်ႈႁိူင်း ၵူၼ်းမိူင်းတေၵတ်းယဵၼ် ဢၼ်ဝႃႈၼၼ်ႉ သိုၵ်းၶူဝ်းၶဵဝ်ၶႃႈ သွင်ယၢမ်ႈဝူၼ်ႉႁၼ်ၶႃႈႁႃႉ။ ဢၼ်မီးၵူၼ်းႁၵ်ႉၶူဝ်းၶဵဝ်လၢတ်ႈဝႃႈ မိူဝ်ႈဢမ်ႇမီးသိုၵ်းၼၼ်ႉ မီးၽူႈလၵ်ႉၵူၼ်းၸူၼ် ၼမ်လိူင်ႇမႃးတႄႉတႄႉဢေႃႈ ၼႆဝႃႈ။ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ မီးယဝ်ႉၼႆၶႃႈဝႃႈ၊ မီးယဝ်ႉၶႃႈ ၽူႈလၵ်ႉၵူၼ်းၸူၼ်။ ဢဝ်သိုဝ်ႈသိုဝ်ႈၼႃႈ ၵွင်ႈႁေၸမ်ႈဢဝ် ပိူၼ်ႈႁွင်ႉၸူၼ်ၶႃႈ၊ ပိူၼ်ႈႁွင်ႉဢၢႆႈၵႅၵ်ႉၶႃႈၼၼ်ႉ။ ပေႃးပီႈၼွင်ႉၶဝ်ၶႂ်ႈႁူႉၼႃႇ မီးၵေႃႈဢဝ် မီးၵေႃႈဢဝ်ဢႃႈ၊ မီးၵေႃႈ မိူဝ်ႈတႄႇၼိုင်ႈၵေႃႈ ႁႃမႃး။ ပေႃးပဵၼ်ၸူၼ်တႄႉ ပေႃးဢၼ်ပိူၼ်ႈဢမ်ႇမီးၼၼ်ႉၼႆ ပိူၼ်ႈတေဢမ်ႇလႆႈၵႂႃႇႁႃမႃး။ ဢၼ်ၼႆႉ ၸူၼ်တင်းလီ ၸုမ်းသိုၵ်းႁဝ်းၶႃႈ ပွတ်းႁွင်ႇၵွၼ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၵူႈပွၵ်ႈၼၼ်ႉ ၸူၼ်ၼၼ်ႉ ပေႃးဝႃႈ ၶူဝ်းႁိူၼ်းၽိူၼ်ဝၢၼ်ႈ ဢၼ်မီးၵႃႈၶၼ်မီး ပေႃးၼႆၸိုင် ၶဝ်ဢမ်ႇၸၢင်ႈဢဝ်သင်ၶႃႈလူး။ ၼႂ်းဝၼ်းမိူဝ်ႈၼႆႉ ၶႅၼ်းၼႃႇသေၸူၼ်ၵွၼ်ႇၶႃႈဢေႃႈ။ ၸွင်ႇႁူႉတီႈပေႃႇမၼ်းၶႃႈၼႄႇ၊ ၸွင်ႇႁူႉတီႈပေႃႇမၼ်းၶႃႈ ဢၼ်ၼႃႇသေၸူၼ်ၼႆႉ။ ၼိုင်ႈ မႂ်းမီးငိုၼ်း မႂ်းတေလႆႈႁႃ၊ သွင် မႂ်းမီးၶဝ်ႈ မႂ်းတေလႆႈႁႃ၊ သၢမ် ၵူၼ်းသိုၵ်းဢမ်ႇမီး မႂ်းတေလႆႈႁႃ။ ဢၼ်ၼႆႉဢေႃႈ ၼႃႇသေၸူၼ် တွင်ႇႁူႉတီႈပွင်ႇမၼ်းၼႄႇ။ ဢၼ်ပီႈၶဝ်ဝႃႈ ယၢမ်ႈႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင်ဢေႃႈ၊ ၸဵမ်ပၢၼ်ၼႆႉ တေႃႇထိုင်ပၢၼ်ၼႆႉ ႁဝ်းလႆႈႁဵတ်းသိုၵ်းၼႆႉ။ မႂ်းယၢမ်ႈႁဵတ်းသိုၵ်း မႂ်းပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်း မႂ်းမႃးၼႄတပ်ႉသိုၵ်းယူႇတိၵ်းတိၵ်း ဢၼ်ဝႃႈၼၼ်ႉ ပၢႆးဝူၼ်ႉဢွၵ်းဢေႃ ၸၼ်ႉတႅမ်ႇပီႈႁဝ်းၼၼ်ႉ ပေႉဢဝ်မႃးၸႂ်ႉတီႈလႂ်ၶႃႈ။ လၢတ်ႈတေႃႇၸုမ်းသူၼႆႉၵေႃႈ မၼ်းမိူၼ်ၸိူင်ႉႁိုဝ် မိူၼ်ၸိူင်ႉၼင်ႇ ၵွင်ၶီႈၵႂၢႆးႁႅင်ႈၼၼ်ႉၵူၺ်းၶႃႈၼႃႇ။ ၵွင်ၶီႈၵႂၢႆးႁႅင်ႈၼၼ်ႉၵူၺ်း။ ပေႃးၾႆးမႆႈယဝ်ႉၵေႃႈ ပေႃးမၼ်းသုတ်းၵေႃႈ မၼ်းတေဢမ်ႇၸၢင်ႈဝွတ်ႇလႆႈ။ မၼ်းလူဝ်ႇႁႂ်ႈမၼ်းသုတ်း ႁႂ်ႈမၼ်းၸင်ႇၵွႆႈဝွတ်ႇလႆႈၵူၺ်း ၵူၼ်းၸိူင်ႉသူၸိူဝ်းၼႆႉ။ ပေႃးတေဝႃႈၸိူင်ႉၼၼ်ၼႃႇ ႁဝ်းၵူၼ်းမိူင်းၼႆႉ လၢတ်ႈၵႂၢမ်းသင်ဢမ်ႇလႆႈ၊ ႁဝ်းၵူၼ်းမိူင်းၼႆႉ တေႁဵတ်းသင်ဢမ်ႇလႆႈ။ ၵွပ်ႈပိူဝ်ႈသင် ယိပ်းၵွင်ႈႁေ ၼႃႇသေၸူၼ် ဢၼ်ဝႃႈၼၼ်ႉ ၸွင်ႇပွင်ႇၸႂ်ၶႃႈၼႄႇ ၵမ်းၼႆႉၼႃႇ။ ၵမ်းၼႆႉ ဢၼ်သူၸဝ်ႈလၢတ်ႈဝႃႈ လၢတ်ႈၵႂၢမ်းတႆးၵေႃႈဢမ်ႇပီႈ တႅမ်ႈလိၵ်ႈတႆးၵေႃႈဢမ်ႇပီႈ၊ ဢၼ်မႂ်းတႅမ်ႈပီႈၼၼ်ႉ မႂ်းတႅမ်ႈတၢင်ႇၶၢဝ်ႇ လႄႈ လၢတ်ႈၶၢဝ်ႇၼႄၵဝ်ဢိတ်းၼိုင်ႈ။ တူဝ်တႄႉမႂ်းၵေႃႈဢမ်ႇႁတ်းပျႃး၊ သဵင်လၢတ်ႈမႂ်းၵေႃႈဢမ်ႇႁတ်းဢဝ်ဢွၵ်ႇ။ ၶႂ်ႈၶူဝ်ဝႃႈ တၢင်းႁတ်းႁၢၼ်သူၼၼ်ႉ မီးမွၵ်ႈၼၼ်ႉၵူၺ်းႁႃႉ။ ပေႃးထူဝ်းႁႃတႄႉတႄႉၵေႃႈ ဢမ်ႇႁတ်းႁပ်ႉ။ ၵူဝ်သင်ႁႃႉ။ သူၼ်ႇတိၼ်ၶႃႈႁဝ်း မၼ်းဝိၼ်ၵႂႃႇၸွမ်းသၢႆလူမ်းၼၼ်ႉၶႃႈလူး။ တေလၢတ်ႈၼႄႁေ မၢင်ပွၵ်ႈၵေႃႈ ႁပ်ႉဢိတ်းၶႃႈလႄႈၼႃႇ။ ယႃႇပေၵူဝ် ယႃႇပေႁေ။ ပေႃးပဵၼ်လွင်ႈတႄႉ သူၸဝ်ႈယႃႇပေၵူဝ်ၶႃႈ။ ၵူၼ်းဢွၵ်ႇၶၢဝ်ႇဝႃႈ ၸၢင်ႈလၢၼ်ဝႃႈၼႆ ၶဝ်ၶႃႈၸၢင်ႈလၢၼ်ဝႃႈၼၼ် မၼ်းၵႂႃႇ ပေႃးၵေႃႈၶႃႈဢႃႈပၢၵ်ႇၼႆၵေႃႈ မၼ်းၵေႃႈတႃပၼႃႈၽၢၵ်ႇသူၸဝ်ႈ ပိၼ်ႈတႃႇၶႃႈၵေႃႈလူးၼႃႇ။ ၶႃႈတေလၢတ်ႈၼႄ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵွႆး ဢိတ်းဢွတ်းၸိူင်ႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်မီးၶၢဝ်ႇၸိူင်ႉႁိုဝ်ၼႆ တႅမ်ႈသူင်ႇမႃးပၼ်ၶႃႈႁဝ်းၸၢႆးဝၼ်းလႆႈ ပၼ်တၢင်းႁၼ်ထိုင်ၶႃႈႁဝ်းၸၢႆးဝၼ်းမႃးလႆႈၶႃႈၼေႃႈ။ ၶႃႈႁဝ်းတေဢွၵ်ႇၶၢဝ်ႇပၼ် လွင်ႈတၢင်းပိူင်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းတေၶတ်းၸႂ်ဢွၵ်ႇပၼ်ၵူႈလွၵ်းလွၵ်း ၵူႈလၢႆးလၢႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉ။